မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၼၢင်းငၢမ်းလဝ်း ဝႃႈၸိူင်ႉၼႆၶႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈ လႆႈႁၼ်ယူႇမိူဝ်ႈလဵဝ်ၼႆႉတႄႉၵေႃႈ ပဵၼ်ၼၢင်းငၢမ်းလဝ်း ဝဵင်းၼမ်ႉၶမ်းၼႆၶႃႈဢေႃႈ။ တီႈပၢင်ၶႄႉၶဵင်ႇ ၼၢင်းငၢမ်းလဝ်းၶႃႈၼေႃႈ ပိူဝ်ႈတႃႇတေလႆႈမႃး Miss Grand Myanmar ပီ 2025 ၼၼ်ႉၼႆၶႃႈ ၵေႃႈမီးသၢဝ်ငၢမ်းလဝ်း ဢၼ်လုၵ်ႉမႃးတီႈ လၢႆတီႈလၢႆတၢင်း တီႈၼႂ်းမိူင်းႁူမ်ႈတုမ်ၶႃႈၼေႃႈ ၵေႃႈမႃးၶဝ်ႈၶဵင်ႇ တီႈၼႂ်းပၢင်ဢၼ်ၸတ်းႁဵတ်းတီႈ ဝဵင်းလူင်တႃႈၵုင်ႈ ဝႃႈၸိူင်ႉၼႆ။ ၼႂ်းၶမ်ႈၶိုၼ်းဝၼ်းထီႉ 16 လိူၼ်ထူၼ်ႈ 6 ပီ 2025 ၼၼ်ႉသမ်ႉၼႆ မီးပၢင်ၶႄႉၶဵင်ႇ ၵဵဝ်ႇၵပ်းလူၺ်ႈလွင်ႈၶူဝ်းၼုင်ႈတၢင်းဝႆ ၾိင်ႈႁိတ်ႈႁွႆး ၼႂ်းပိုၼ်ႉတီႈၽႂ်မၼ်းၼႆၶႃႈဢေႃႈ။ တီႈၼႂ်းပၢင်ၼၼ်ႉၶႃႈ ၵေႃႈမီးၼၢင်းငၢမ်းလဝ်း တီႈၼႂ်းမိူင်းႁူမ်ႈတုမ်ၶႃႈၼေႃႈ ဢၼ်လုၵ်ႉမႃးတီႈလၢႆတီႈလၢႆတၢင်းၶႃႈ မိူၼ်ၸိူင်ႉၼင်ႇ မိူဝ်ႈပွၵ်ႈၼိုင်ႈ တီႈႁဝ်းၶႃႈလႆႈမႃးထွမ်ႇလႄႈ ယႅၵ်ႉယဵမ်ႈတူၺ်းၵႂႃႇၼၼ်ႉၶႃႈၼႃႇ တင်းမူတ်းၵေႃႈတေမီးယူႇ 27 ၵေႃႉ ႁဵတ်းၸိူင်ႉၼႆၶႃႈဢေႃႈ။ ၶဝ်ၼႆႉၵေႃႈ လႆႈဢဝ်တင်းၶူဝ်းၼုင်ႈတၢင်းဝႆ ၼႂ်းပိုၼ်ႉတီႈၽႂ်မၼ်း ပႃးၸဵမ်တၢင်းၵိၼ်တၢင်းယမ်ႉ မႃးၾိင်ႈဝႃႈသင်ဝႃႈၸိူင်ႉၼႆၶႃႈၼေႃႈ ၵေႃႈမႃးၼႄတီႈၼႂ်းပၢင်ၼၼ်ႉၶႃႈ။ ၵေႃႈတေမီးယူႇလၢႆၸၢဝ်းၶိူဝ်းၶႃႈၼႃႇ မိူၼ်ၸိူင်ႉၼင်ႇ ပီႈၼွင်ႉမၢၼ်ႈ ပီႈၼွင်ႉၶျၢင်း ပီႈၼွင်ႉယၢင်း ပီႈၼွင်ႉၶၢင် ပီႈၼွင်ႉတႆး ပီႈၼွင်ႉမွၼ်း ၸဵမ်ၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၼႂ်းၼၼ်ႉၶႃႈၼႃႇ ဢၼ်ပဵၼ်ၼၢင်းငၢမ်းလဝ်း တူဝ်တႅၼ်းဝဵင်းၼမ်ႉၶမ်းတႄႉၵေႃႈ မီးၸိုဝ်ႈဝႃႈ JK Sophia ၼႆၶႃႈဢေႃႈ။ ဢေႃႈၶႃႈ ၶဝ်ၼႆႉၵေႃႈ လႆႈၼုင်ႈတင်းၶူဝ်းတႆးမၢဝ်းႁေ ႁွင်ႉသႅၼ်တူင်ႉတၵ်ႉၵႂၢမ်းတႆး ဝႃႈႁဝ်းပဵၼ်တႆး သဵင်လင်လင် ႁဵတ်းၸိူင်ႉၼၼ်ႁေၵေႃႈ ၵႃႈၼႄပႃး တၢင်းၵႃႈတႆး ႁဵတ်းၶၢႆၼႄ ထူဝ်ႇၽူႈဢူၼ်ႈၶဝ်ႈသွႆးတႆး ႁဵတ်းႁၢင်ႈၾၢင်ၶိုၼ်ႈၵျွင်းလူင်းမွၵ်ႇၼၼ်ႉသေလႄႈ လႆႈသဵင်ၵၢင်ၸႂ်ၽူႈပၼ်ႁႅင်းၼမ်တီႈသုတ်းသေၵေႃႈ လႆႈႁပ်ႉသူး ၶွၼ်ၸႂ်ၵူၼ်းမႃးပွႆး တေလႆႈဝႃႈၼႆၶႃႈၼေႃႈ။ တၢင်းဢင်းၵိတ်ႉတႄႉၵေႃႈ တေဝႃႈ People's Choice Award ၼႆၶႃႈဢေႃႈ။ လႆႈႁပ်ႉသူးဢၼ်ၼၼ်ႉၵႂႃႇ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ မၼ်းၼၢင်းၼႆႉၵေႃႈ လၢတ်ႈတီႈသိုဝ်ႇၶၢဝ်ႇဝႃႈ မိူဝ်ႈဝူၼ်ႉဝႃႈ တေလႆႈတၢင်တူဝ်မိူင်းတႆး တေလႆႈတၢင်တူဝ်ၼမ်ႉၶမ်းသေ ၶဝ်ႈၶႄႉၶဵင်ႇၼႆၵေႃႈ ၼႂ်းတႃၼႆႉ ၵႂႃႇဝူၼ်ႉႁၼ်မႅၼ်ႈ မႄႈပႃႈဢၼ်ထူဝ်းလေႃႉသေ မႃးၶၢႆထူဝ်ႇၽူႈဢူၼ်ႈၶဝ်ႈသွႆး ၼႃႈႁိူၼ်းၵူႈဝၼ်း ၵိၼ်ၵူႈဝၼ်းၵေႃႈဢမ်ႇဢိမ်ႇ ၼႆႉပဵၼ်တၢင်းၵိၼ်ၾိင်ႈထုင်းၼမ်ႉၶမ်း ၾိင်ႈထုင်းမိူင်းတႆးၼႆသေလႄႈ ၸင်ႇလႆႈမီးပၢႆးဝူၼ်ႉဢွၵ်ႇမႃးၸိူင်ႉၼင်ႇၼႆ။ ဢၼ်လႆႈႁဵတ်းလေႃႉထူဝ်းၶၢႆ တၢင်းၶၢႆ ပႃးၸဵမ်မေႃႈ ၸဵမ်ဝၢၼ်ႇ ၸဵမ်ၶူဝ်းၼုင်ႈ တၢင်းမႂ်ႇၸိူဝ်းၼႆႉ လႆႈသဵင်ႈငိုၼ်းၵႂႃႇ မေႃ 60 သႅၼ် ၸိူဝ်းၼႆႉၼႆဢေႃႈ။ ၵူၺ်းၵႃႈဝႃႈ လႆႈႁဵတ်းႁႂ်ႈၵူၼ်းတင်းၼမ် ႁူႉၸၵ်းၾိင်ႈထုင်းလႄႈ သဵင်ႈငိုၼ်းၵေႃႈ ႁၢၼ်ႉၸႂ်ယူႇ ႁဵတ်းၸိူင်ႉၼႆဢေႃႈ။ မၼ်းၼၢင်းသိုပ်ႇလၢတ်ႈထႅင်ႈဝႃႈ ယိၼ်းဢဝ်ၵုင်ႇမုၼ်တႄႉတႄႉ ဢၼ်လႆႈပဵၼ်တူဝ်တႅၼ်းဝဵင်းၼမ်ႉၶမ်းသေ ဢၼ်လႆႈသူးရၢင်းဝၼ်းမႃးၼႆႉ ယွၼ်ႉပိူဝ်ႈဝႃႈ မီးၽူႈၸွႆႈထႅမ် လၢႆၾၢႆႇလၢႆပႃး မီးၽူႈပၼ်ႁႅင်း တင်းၼမ်တင်းလၢႆလႄႈ ၸင်ႇလႆႈသူးဢၼ်ၼႆႉမႃး။ ၶွပ်ႈၸႂ်ယိၼ်းလီထိုင် ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ၼၢင်းၶမ်းဢွမ်ၼႆၶႃႈ ဢၼ်ပဵၼ်ၽူႈၸွႆႈထႅမ် ဢွၵ်ႇပႅပ်ႇ တီႇသၢႆႇၼႃႇ ပၼ်မၼ်းၼၢင်းၼႆႉၵေႃႈ လၢတ်ႈၼႄတီႈၸုမ်းငဝ်းႁၢင်ႈသဵင်တႆးဝႃႈ ၼမ်ႉၶမ်းၼႆႉပဵၼ်ဝၢၼ်ႈဝဵင်းတႆး မီးတႆးယူႇၼမ်လိူဝ်သေပိူၼ်ႈ ၶႂ်ႈႁႂ်ႈပိူၼ်ႈႁူႉထိုင်ဝႃႈ ပီႈၼွင်ႉၼမ်ႉၶမ်းၼႆႉ ပဵၼ်ၵူၼ်းသိုဝ်ႈယူဝ်း ႁဵတ်းၵၢၼ် သမ်ႇမႃႇဢႃႇၸီႇဝ ၾိင်ႈထုင်းယႂ်ႇငႄႈ လီငၢမ်း ၼပ်ႉယမ်ၵိူဝ်းလီ ၽႃႇသႃႇ သႃႇသၼႃႇ ၸဵမ်ၸိူဝ်းၼႆႉသေလႄႈ ၸင်ႇလႆႈၶတ်းၸႂ် ဢွၵ်ႇပႅပ်ႇႁဵတ်းသၢင်ႈ တၢင်းႁဵတ်းလေႃႉထူဝ်း ပႃးတင်းယဵပ်ႉၶူဝ်းတႆး ပၼ်မၼ်းၼၢင်းၼႆႉ မီးၶၢဝ်းယၢမ်း 10 ဝၼ်းၵူၺ်း။ မိူဝ်ႈလဵဝ်ၼႆႉ မၼ်းၼၢင်းလႆႈသူးယဝ်ႉလႄႈ ၵိုင်ႇတၢင်ႇလႆႈႁိူဝ်ႉမွႆႈမႃးယူႇ ပဵၼ်ဢၼ်ယိၼ်းၸူမ်းတႄႉတႄႉၼႆၶႃႈဢေႃႈ။ ၼၢင်းလဝ်း JK Sophia ၼႆႉ ဢႃႇယုလႆႈ 21 ပီၶႃႈ ပဵၼ်လုၵ်ႈၶိုင်ႈတႆးလႄႈၶၢင် ယူႇပွၵ်ႉၵွင်းၼွင်ၸၢင်ႉ ဝဵင်းၼမ်ႉၶမ်း လႆႈႁပ်ႉၶူးတီႈႁူင်းႁဵၼ်းလိၵ်ႈဢင်းၵိတ်ႉၼႆၼေႃႈ။ မၼ်းၼၢင်းၼႆႉ မေႃလၢတ်ႈၵႂၢမ်းတႆး ၵႂၢမ်းၶၢင် ၵႂၢမ်းမၢၼ်ႈ လႄႈ ၵႂၢမ်းဢင်းၵိတ်ႉ။ မၼ်းၼၢင်းမီးတၢင်းသူင်ၽဵင်းၵႂၢမ်းပၢႆးမွၼ်း။ မၼ်းၼၢင်းလႆႈၶဝ်ႈၶႄႉၶဵင်ႇၼၢင်းငၢမ်း မိူဝ်ႈပီ 2025 ဝဵင်းၼမ်ႉၶမ်းသေၵေႃႈ လႆႈသူးၼၢင်းငၢမ်းထီႉၼိုင်ႈလႄႈ ၸင်ႇလႆႈပဵၼ်ၼၢင်းငၢမ်းၼမ်ႉၶမ်းၼႆၶႃႈ။ ပၢင်ၶႄႉၶဵင်ႇၼၢင်းငၢမ်းမိူင်းႁူမ်ႈတုမ် Miss Grand Myanmar ပီ 2025 ၼႆႉ တေၶတ်းလိူၵ်ႈၶႃႈၼေႃႈ ၼႂ်းဝၼ်းထီႉ 21 လိူၼ်ထူၼ်ႈ 6 ပီ 2025 ၼၢင်းလဝ်း သူဝ်ႇၽီႇယႃႇၵေႃႈ တေလႆႈသိုပ်ႇၶဝ်ႈၶႄႉၶဵင်ႇထႅင်ႈၶႃႈ။ ၵေႃႉဢၼ်လႆႈသူးထီႉၼိုင်ႈၼၼ်ႉၼႆ တေလႆႈပဵၼ်ၼၢင်းငၢမ်းမိူင်းႁူမ်ႈတုမ်သေၵေႃႈ တေလႆႈတၢင်တူဝ်မိူင်းႁူမ်ႈတုမ် ၶဝ်ႈၶႄႉၶဵင်ႇၼၢင်းငၢမ်းလုမ်ႈၾႃႉ Miss Grand International ပီ 2025 တီႈဝဵင်းလူင်မိူင်းၵွၵ်ႇ ၵုင်းထဵပ်ႈ ၼႂ်းလိူၼ်ထူၼ်ႈ 10 လိူၼ်ဢွၵ်ႇထူဝ်ႇပႃႇ တေမႃးၼႆႉၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈဢေႃႈ။ ယဝ်ႉၵေႃႈ ၶႅပ်းႁၢင်ႈၼႆႉၶႃႈ လႆႈပိုင်ႈဢိင်မႃးတီႈ JK Sophia ၼႆၶႃႈ။ ပေႃးယဝ်ႉၵေႃႈ တီႈ Miss Grand Myanmar ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ဢၼ်တွၼ်ႈၼႆႉၼႆႉၶႃႈၼေႃႈ တၢင်းႁၼ်ထိုင်သုၼ်ႇတူဝ်ၶႃႈၼႆႉ ဢၼ်တီႈၶႃႈၶႂ်ႈလၢတ်ႈၼႆႉ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတႆးႁဝ်းၶႃႈၼႆႉၼႃႇ ၼၢင်းယိင်းသၢဝ်တႆးၼႆႉ တၢင်းႁၢင်ႈလီၼႆႉ တိုၼ်းဝႃႈ ဢမ်ႇၶႂ်ႈယွမ်းၽႂ်ၼေႃႈ ၸွင်ႇဝႃႈၼၼ်ႁႃႉ။ ၸွင်ႇဝႃႈၼၼ်ႁႃႉ ပီႈၼွင်ႉၽူႈပၼ်ႁႅင်းၶႃႈ ၸွႆႈလၢတ်ႈ ၸွႆႈၵမ်ႉထႅမ်မႃးပၼ်ဢိတ်းၼိုင်ႈၶႃႈ။ ၵေႃႈတေလႆႈဝႃႈ ပဵၼ်လွင်ႈတီႈလီၽူမ်ႇၸႂ်ၶႃႈၼႃႇ ၵေႃႈႁၢင်ႈလီတႄႉ ႁဵတ်းၸိူင်ႉၼႆၶႃႈၼေႃႈ။ ႁႄႉလႄႈ ဢၼ်တီႈမၼ်းၼၢင်းႁဵတ်းသၢင်ႈယူႇ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ မၼ်းလီယုၵ်ႉယွင်ႈၸိူင်ႉႁိုဝ်ၸႂ်ၶႃႈ။ ၶေႃႈထီႉၼိုင်ႈၶႃႈ ၼႄ ၾၢင်ႁၢင်ႈ ၶူဝ်းၼုင်ႈတၢင်းဝႆၶႃႈၼေႃႈ ၶူဝ်းၼုင်ႈတၢင်းဝႆတႆးၼႆႉၵေႃႈ ၼႄႉၼွၼ်းၶႃႈ ပိူၼ်ႈၼႆႉၵေႃႈ လႆႈႁူႉၸၵ်းၵႂႃႇၼႆႉ မၼ်းၵေႃႈမီးၸိုဝ်ႈမီးသဵင်ဝႃႈသင်ဝႃႈၸိူင်ႉၼႆမႃးၶႃႈၼေႃႈ။ ယဝ်ႉၵေႃႈ ထီႉသွင်ၼႆႉ ၼႄၾၢင်ႁၢင်ႈဝႃႈ သၢဝ်တႆးၵေႃႈ ၵတ်ႉၶႅၼ်ႇၼႃႇ ႁဵတ်းၼႆ တႃႇတေၵႂႃႇၶႄႉၶဵင်ႇၼၢင်းငၢမ်းၼႆႉ တၢင်းႁၢင်ႈလီလၢႆလၢႆၵူၺ်း ဢမ်ႇလႆႈၶႃႈ မၼ်းတေလႆႈမီးၼမ်ႉၵတ်ႉလၢႆမဵဝ်းဢေႃႈ။ မၼ်းတေလႆႈမီး ၼိုင်ႈၼႆႉ ပၢႆးဝူၼ်ႉ ဢၢႆႇတီႇယႃႇ လွင်ႈလၢတ်ႈတၢင်းၸႃ ၽႃႇသႃႇၵႂၢမ်းလၢတ်ႈ တေလႆႈမေႃၵႂၢမ်းဢင်းၵိတ်ႉၶႃႈၼႃႇ။ ပေႃးၵႂႃႇႁဵတ်းၼၢင်းငၢမ်းၼႆႉၵေႃႈ ပေႃးဝႃႈၵႂႃႇၶႅင်ႇတီႈ Miss Grand International ၼႆႉ မၼ်းၵေႃႈ ပိူၼ်ႈၸႂ်ႉဢင်းၵိတ်ႉၼၼ်ႉၶႃႈၼႃႇၼေႃႈ။ ၵေႃႈၼႄႉၼွၼ်းဝႃႈ ပဵၼ်ၽူႈမီးၼမ်ႉၵတ်ႉ ႁၢင်ႈလီၵူၺ်း ဢမ်ႇၵႃး ၵတ်ႉၶႅၼ်ႇပႃး ဢၼ်ဝႃႈၼၼ်ႉၼေႃႈၶႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ ဢၼ်မၼ်းၼၢင်းမႃးၶၢႆ ထူဝ်ႇၽူႈၶဝ်ႈသွႆးၼႆႉ ဢၼ်ၼႆႉၼႄႉၼွၼ်းၶႃႈၼႃႇ။ ၶႃႈဝူၼ်ႉဝႃႈ ထူဝ်ႇၽူႈဢုၼ်ႇၶဝ်ႈသွႆး တေၸိုဝ်ႈသဵင်ယႂ်ႇလိုဝ်းလင်မႃးၶႃႈၼႃႇ။ တွၼ်ႈၼင်ႇၶႃႈႁဝ်းၼႆႉၵေႃႈ သမ်ႉပေႃးၶႂ်ႈၵိၼ်ၶဝ်ႈသွႆးယဝ်ႉၼႆၶႃႈၼႆႉၼႃႇ တေႁိုဝ်ႁဵတ်းၵိၼ်ၵေႃႈ ဢမ်ႇႁူႉၼႆၶႃႈၼႆႉ။ မိူဝ်ႈလဵဝ်ၼႆႉၵေႃႈ တိုၵ်ႉဝူၼ်ႉယူႇၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၵေႃႈ ယူႇဝႆႉတီႈၼွၵ်ႈမိူင်း ၸိူင်ႉၼႆ ဢမ်ႇၸႂ်ႈႁႃႉ။ ယဝ်ႉၵေႃႈ ထူဝ်ႇၽူႈဢုၼ်ႇ တိုၵ်ႉတေၵႂႃႇႁႃတူၺ်း ဢၼ်ၽွင်ထူဝ်ႇၽူႈဢုၼ်ႇၼႆႉ သင်သင်ၼႆၼေႃႈ။ ဢၼ်ၼႆႉၵေႃႈ ၸွႆႈပရူဝ်ႇမူတ်ႉၶႃႈၼေႃႈ ၸွႆႈပိုၼ်ၽႄႈပၼ် မိူၼ်ၸိူင်ႉဝႃႈ တၢင်းၵိၼ်တၢင်းယမ်ႉတႆးဝႃႈ ၶဝ်ႈသွႆးတႆးဝႃႈ သင်ဝႃႈၸိူင်ႉၼႆ ဢၼ်ၼႆႉပဵၼ်လွင်ႈတီႈလီၶႃႈၼႃႇ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ တီႈမၼ်းၼၢင်းႁဵတ်းၾၢင်ႁၢင်ႈၵႂႃႇၶိုၼ်ႈဝတ်ႉၶိုၼ်ႈၵျွင်းၼႆႉ ဢၼ်ၼႆႉၵေႃႈ မၼ်းၼႄၾၢင်ႁၢင်ႈဝႃႈ တႆးၼႆႉမီးလွင်ႈယႂ်ႇငႄႈ ယဝ်ႉၵေႃႈ လႆႈၸႂ်ႁဵတ်းၵုသူဝ်ႇတၢင်းလီဝႃႈ သင်ဝႃႈၸိူင်ႉၼႆ ယႂ်ႇငႄႈၼႃႇ ႁဵတ်းၼႆၼႃႇၼေႃႈ။ မၼ်းၵေႃႈပဵၼ်တူဝ်ယၢင်ႇလီ တွၼ်ႈတႃႇၵူၼ်းတင်းၼမ်ဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ပီႈၼွင်ႉၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ် ၼႆတႄႉ ၶႃႈၵေႃႈ ၶႂ်ႈယွၼ်းလၢတ်ႈဝႃႈ ၵႃႈၼႆႉႁေၵေႃႈ ၶႃႈၵေႃႈ ပၼ်ႁႅင်းၶႃႈၼႃႇ ပၼ်ႁႅင်းသေလႄႈ မိူဝ်ႈပေႃးထိုင်ဝႃႈ ဝၼ်းထီႉ 21 ၼႆႉၶႃႈ ပိူၼ်ႈၵေႃႈတေတႅပ်းတတ်းၶႃႈၼေႃႈ။ ႁဝ်းလူဝ်ႇပႂ်ႉတူၺ်းထႅင်ႈဝႃႈ တေလႆႈ ဢၼ်ထီႉၼိုင်ႈ ထီႉသွင် ထီႉသၢမ်ၼႆႉ ၽႂ်တေလႆႈၼၼ်ႉၶႃႈၼေႃႈ။ ၶဝ်တေၶႅင်ႇၵၼ်ထႅင်ႈ ဝၼ်းထီႉ 21 ၼႆႉၵေႃႈ ပဵၼ်ဝၼ်းဢၼ်တေႁူႉယဝ်ႉဝႃႈ Miss Grand Myanmar ပီ 2025 ပီၼႆႉ တေပဵၼ်ၽႂ် ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈၼေႃႈ။ ၵေႃႈသိုပ်ႇပႂ်ႉပၼ်ႁႅင်းမၼ်းၼၢင်းၵႂႃႇထႅင်ႈၼႆၶႃႈ။ ဢေႃႈၶႃႈ ၼင်ႇႁိုဝ်တေၸၢင်ႈပဵၼ်လွင်ႈပၼ်ႁႅင်းၵၼ်လႄႈ ၵမ်ႉထႅမ်ၵၼ်ၼၼ်ႉၶႃႈၼေႃႈ ၵေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်သေၵမ်းၶႃႈၼႃႇ။ ဢၼ်ၶႃႈၶႂ်ႈတိုၵ်းသူၼ်းပီႈၼွင်ႉၶႃႈတႄႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇႁေ ယဝ်ႉၵေႃႈ မွၵ်ႇလၢတ်ႈၵၼ် ပေႃးဝၼ်းထီႉ 21 ၼႆႉ ႁဝ်းၶႃႈပႂ်ႉပၼ်ႁႅင်းမၼ်းၼၢင်းၶႃႈ။ ပိူၼ်ႈတေလၢႆႉၾ်တီႈ Miss Grand Myanmar ၼႆၶႃႈဢေႃႈ ၼႃႇ။ ၶႃႈဝူၼ်ႉဝႃႈတီႈၼၼ်ႈၼႃႇ ၵွပ်ႈပိူဝ်ႈဝႃႈ ၶႃႈၵေႃႈပၵ်းတႃပႂ်ႉတူၺ်းယူႇတီႈ Miss Grand Myanmar ၼၼ်ႉၶႃႈ။ ႁဝ်းၵေႃႈၵႂႃႇပၼ်ႁႅင်း ၵႂႃႇတဵၵ်းႁူဝ်ၸႂ်ပၼ် ဝႃႈသင်ဝႃႈၸိူင်ႉၼႆၼၼ်ႉၼႃႇၼေႃႈ။ ယိၼ်းၸူမ်းၼမ်ၼမ်ၶႃႈ ၵူႈၵေႃႉ ယွၼ်းႁႂ်ႈယူႇလီၵိၼ်ဝၢၼ် လွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။